ဢဝ် ၵူၼ်းၼႆႉ ၶႅင်ၸႃႉမႃး တူဝ်ၼၼ်ႉ လဵင်ႉႁႂ်ႈပိူၼ်ႈၼႃႇ ႁႂ်ႈဝႆႉၵမ်းၼႆႉ တူဝ်လမ်ၼႆႉ တူဝ်ၼၼ်ႉ တူဝ်တီႈမၼ်းဝူၼ်ႉၼၼ်ႉၼႃႇ တေသုမ်းမူႇၵၼ်မႃးၼၼ်ႉ။ ၶႅင်ၼေႃႈ ၶႅင်မႃး ဢေႃႈ ၶႅင် ဢဝ် တေႃႇသၢင်ႈဢွၵ်ႇ မၼ်းႁႅင်းၼေႃႈ မၼ်းၵတ်း မၼ်းႁႅင်း ဢဝ်လႆႈမေႃႈ ပႆယူႇၼႂ်းၵွင်ႈၵွၼ်ႇၼႃႇ။ မၼ်းမွၵ်ႇၶူပ်းတူၺ်းဢၼ် ဝႄႈ မၼ်းပဵၼ်သၼ်ႇၼႃႇ သၼ်ႇၼႃႇ ဢူဝ်ႈ လုၵ်ႉလႆႈၼေႃႈ ဢဝ်သီၶူပ်းၶုၼ်ၼေႃႈ မေႃႈၶူပ်းၶူပ်းမေႃႈ။ တူဝ်ၼႆႉႁႃႉယဝ်ႉ လဵင်ႉႁႂ်ႈပိူၼ်ႈၼႃႇ တူဝ်ၼႆႉၼႃႇ။ ၶဝ်ယင်းလီဢူၼ်ႈၼေႃႈ။ တူဝ်ၼၼ်ႉ မွၵ်ႇၶၢပ်ႈတႄႉ။ ဝႄႈ ဝႄႈ ၶႃႈတူဝ် မွၵ်ႇၶွင်ဝႆႉလႃႈ ၵႃႈၼမ်ၼႃႇ။ ပႄႉၶဝ်လူးၼၼ်ႉ တွင်ႈၵၼ်တိုၵ်းတႄႉ။ ပႆယိမ် ပႆယိမ်။